တႄႉ မၼ်းပဵၼ်ၵေႃႉၼႆႉဝႃႈ တၢင်ႇဝႃႈ လိူၼ်မႃးၵႅင်ႈ ၵႅင်ႈၶဝ်ႈပဵၼ်လပ်းပဵၼ်ၼူၼ်း။ ၵွႆၶိင်းဢႃႈ လႆႈၽူင်းမႂ်ႇၶႃႈ ၵဝ်ထၢင်ႇၼႆၵမ်းၼႆႉ။ A few moments later. မႂ်ႇလူတ်ႉမႃးလႃႇၼႆႉ။ ၵေႃႈသိုဝ်ႉၽူင်းမႃးဝႃႈၼႆမႃးၼေႃႈ။ ဝၢဝ်း။ ႁၢဝ်ႈ ထႅင်ႈႁမ်ႉ ထႅင်ႈၸလူင်ဝႃႈ မီးလႂ်ၽူင်းမႂ်း သိုဝ်ႉလူၼ်ႉလႂ်ဝႃႈ ဢၢႆႈၽူင်းဢၼ်ဝၢင်းဢႃႈ။ ၸင်ႇလႆႈသိုဝ်ႉၽူင်းသိုဝ်ႉၽၢင်ႁႃႉ ငိုၼ်းၵေႃႈမီး 10,000 ၵူၺ်း။ ႁႃႉ။ ထႅင်ႈၸလူင်တိၵ်းလႃႈ။ မိူဝ်ႈလဵဝ်ၵဝ်ၸႂ်ႉလႄႈ ၽူင်း ၸႂ်ႉ 8-9,000 ၵေႃႈ ၶႅမ်ႉၼႃႇယဝ်ႉ။ ဝၢဝ်း။ ဢိူဝ်ႈ ၸႂ်ႈယူႇ။ ၵွမ်ႈၽူင်းၵူၺ်းတႄႉ ဢမ်ႇၵေႃႈၵႃႈ 9,700 ဝႃႈ။ ဢၼ်ၵၢၼ်ဢၼ်ၼႆႉ ၵွင်ႈမၼ်းဢိူဝ်ႈ မိူဝ်ႈဝႃး ဝၢဝ်း ၵွင်ႈၼႃႈ 12 လၢၼ်ႉ ၵွင်ႈလင် 48 လၢၼ်ႉဝႃႈ။ ၵၢၼ်ဢၼ်လူင် ႁႃႉ။ တၢႆတီႈလႂ်ၸေႃႈ။ ႁႃႉ ၸႂ်ႈတူဝ်။ ဢူၺ်း ၵဝ်ၶႂ်ႈပဵၼ်လူမ်း။ ပိူၼ်ႈတႃႇမၢႆထိုင်ဝႃႈ တၢင်းၸႅင်ႈၵွင်ႈ ထၢႆႇၶႅပ်းႁၢင်ႈမၼ်း သႅင်ႈမွၵ်ႈၵႃႈႁိုဝ်ၼႆၼၼ်ႉ။ ဢေႃႈ ၸိူင်ႉၼၼ်တႃႉ။ ၵမ်ႈႁူႉလႄႈ မႃးၵေႃႈ မႃးၵေႃႈ သူင်ႇၵဝ်ဝၼ်းၼၼ်ႉၼႃႇ။ ဢိူဝ်ႈ မႃးထၢမ်ဝႃႈ ၶွင် 12 လၢၼ်ႉၼႆႉ တင်း 48 လၢၼ်ႉၼႆႉၵေႃႈ ၸႂ်ႈၵေႃႈ လုၵ်ႈၵေႃႈ မႃးၵေႃႈ မႃးၵေႃႈ ပဵၼ်လူမ်းမႃးၼႆႉ မႃးၵေႃႈ။